တပ်ႉသိုၵ်းႁူမ်ႈတုမ် KIA ၶဝ်ႈယိုဝ်းသႂ်ႇသိုၵ်းထႅမ်ႁႅင်းသိုၵ်း သိုၵ်းမၢၼ်ႈ တပ်ႉမ 77 တီႈၵႃႇၸႃး ၽၢႆႇသိုၵ်းမၢၼ်ႈလူႉတၢႆသုမ်းယႂ်ႇလူင်လၢင်။ ၽူႈမီးပုၼ်ႈၽွၼ်းၽၢႆႇသိုၵ်းၶၢင် KIA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ တပ်ႉသိုၵ်းပွင်ၸု KIA ၸုမ်းၼိုင်ႈ လိုပ်ႈလမ်းတိုၵ်းတေႃးသႂ်ႇသိုၵ်းထႅမ်ႁႅင်းသိုၵ်းၶွင်ႇသီႇသိုၵ်းမၢၼ်ႈ တပ်ႉမ 77 ဢၼ်ပၢႆႈၵႂႃႇတၢင်းၵႃႇၸႃး တိူင်းၸႄႈၵႅင်းၼၼ်ႉသေ တီႉၺွပ်းလႆႈဝႆႉ ၵူၼ်းသိုၵ်းဢၼ်လွတ်ႈသၢႆၸႂ် 34 ၵေႃႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 15 16 လိူၼ်မၢတ်ႉၶျ်ၼၼ်ႉ ဢၼ်ပဵၼ်သၢႆသိုၵ်းၶွင်ႇသီႇသိုၵ်းမၢၼ်ႈ 150 ၵေႃႉ တပ်ႉမ 77 ဢၼ်လုၵ်ႉတၢင်းၵႃႇၸႃးသေ မႃးၽိူမ်ႉထႅမ်ႁႅင်းသိုၵ်းၶဝ် တၢင်းၼွင်လူင်ဢိၼ်းတေႃႇၼၼ်ႉ လႆႈႁူႉဝႃႈ ထုၵ်ႇၺႃးတပ်ႉပွင်ၸုသိုၵ်းၶၢင် KIA PDF ၶဝ်ပႂ်ႉႁႄႉတတ်းတိုၵ်းယိုဝ်းသေ ၵူၼ်းသိုၵ်းမၢၼ်ႈလႆႈတၢႆၵႂႃႇ 40 ၵေႃႉလႄႈ တီႉၺွပ်းလႆႈတူဝ်လိပ်း 30 ၵေႃႉလႄႈ ယိုတ်းလႆႈပႃးၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း တင်းၼမ်တင်းလၢႆၼႆယဝ်ႉ။ သိုပ်ႇသေၼႆႉ ဝၢႆးသေၶဝ်ထုၵ်ႇၺႃးတိုၵ်းယဝ်ႉ လႆႈႁူႉဝႃႈ လုၵ်ႈတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ သၢႆသိုၵ်းၶဝ် တႅၵ်ႇယၢႆႈၵၼ်သေ ပၢႆႈၵႂႃႇတၢင်းၵႃႇၸႃးၼၼ်ႉလႄႈ လႆႈထုၵ်ႇတပ်ႉပွင်ၸု KIA PDF ၶဝ် လိုပ်ႈလမ်းတိုၵ်းယိုဝ်းၸွမ်းတၢင်းလင်ၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ်ၼၼ်ႉ တပ်ႉပွင်ၸု KIA PDF ၶဝ် တီႉၺွပ်းလႆႈၵူၼ်းသိုၵ်းၼႂ်းသၢႆသိုၵ်းၶွင်ႇသီႇသိုၵ်းမၢၼ်ႈထႅင်ႈသီႇၵေႃႉသေယဝ်ႉ ၵူၼ်းသိုၵ်းမၢၼ်ႈဢၼ်ထုၵ်ႇတပ်ႉပွင်ၸုၶဝ် တီႉၺွပ်းလႆႈတူဝ်လိပ်းၶဝ်တင်းမူတ်းၼၼ်ႉ မီးယူႇ 34 ၵေႃႉၼႆယဝ်ႉ။ လုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈဢၼ်ပၢႆႈလွတ်ႈၵႂႃႇၵိုတ်းဝႆႉၸိူဝ်းၼၼ်ႉၵေႃႈ တင်းတိုၵ်ႉသိုပ်ႇလမ်းလိုပ်ႈတီႉၺွပ်းယူႇသေ တိုၵ်ႉႁဵတ်းသၢင်ႈသိုပ်ႇၵူတ်ႇထတ်းၽဵဝ်ႈလၢင်ႉၼႃႈလိၼ်ၶဝ်ယူႇၼႆယဝ်ႉ။ ၽူႈမီးပုၼ်ႈၽွၼ်းၽၢႆႇသိုၵ်းၶၢင် KIA ၵေႃႉၼိုင်ႈလၢတ်ႈၼႄဝႃႈ ႁဝ်းၶႃႈတီႉၺွပ်းလႆႈသိုၵ်းမၢၼ်ႈထႅင်ႈသီႇၵေႃႉ ဢၼ်လႅၼ်ႈပၢႆႈၵႂႃႇၸူးတၢင်းၵႃႇၸႃးသေ ၽၢတ်ႇဢွၵ်ႇၸုမ်းၶဝ်ၵႂႃႇယဝ်ႉ တီႉၺွပ်းလႆႈၵူၼ်းသိုၵ်းႁူမ်ႈတင်းမူတ်း 34 ၵေႃႉသေ ၵူၼ်းသိုၵ်းမၢၼ်ႈဢၼ်ပၢႆႈလွတ်ႈၵႂႃႇၵိုတ်းဝႆႉၼၼ်ႉ တိုၵ်ႉလိုပ်ႈလမ်းၶႆႈႁႃယူႇ ၵၢၼ်ၵႂၢတ်ႇလၢင်ႉၼႃႈလိၼ်ၵေႃႈ တိုၵ်ႉသိုပ်ႇႁဵတ်းယူႇၶႃႈဝႃႈၼႆ။ သိုၵ်းမၢၼ်ႈတီႉၺွပ်းလႆႈၶိူင်ႈၵွင်ႈၵၢင်ႇတပ်ႉသိုၵ်းလုၵ်ႉၽိုၼ်ႉ တီႈတၢင်းၶဝ်ႈဝဵင်းၼေႇပျီႇတေႃႇ။ ၵဵတ်ႉလၢၼ်ႇၵူတ်ႇထတ်းၶွင်ႇသီႇသိုၵ်းမၢၼ်ႈ ဢၼ်မီးတီႈၵိၼ်းတႃႇ ၸႄႈဝဵင်းတၢပ်ႈၵုင်း ၼႃႈလိၼ်ၶွင်ႇသီႇသိုၵ်းမၢၼ်ႈၼေႇပျီႇတေႃႇၼၼ်ႉ တီႉၺွပ်းလႆႈၶိူင်ႈၵွင်ႈၵၢင်ႇၶွင်ၸုမ်းသိုၵ်းလုၵ်ႉၽိုၼ်ႉၶဝ်တင်းၼမ်ၼႆ လႆႈႁူႉၸွမ်းလႅင်ႈၶၢဝ်ႇၽၢႆႇသိုၵ်းလုၵ်ႉၽိုၼ်ႉၶဝ်ၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းႁၢၼ်လုၵ်ႉၽိုၼ်ႉၵေႃႉၼိုင်ႈ ပၼ်တၢင်းႁၼ်ထိုင်ဝႆႉဝႃႈ ႁူႉယူႇဝႃႈ သဵၼ်ႈတၢင်းၼၼ်ႉ တေၵႂႃႇပွၵ်ႈတီႈၶွင်ႇသီႇသိုၵ်းမၢၼ်ႈ ဢမ်ႇထုၵ်ႇလီၸႂ်ႉသဵၼ်ႈတၢင်းၼႆႉလီလိူဝ်သေပိူၼ်ႈယဝ်ႉ လႆႈထုၵ်ႇတီႉၺွပ်းၸိူင်ႉၼႆၼႆႉ ပဵၼ်လွင်ႈလီဢၢႆတႄႉတႄႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၶၢဝ်ႇၶွင်ႇသီႇသိုၵ်းမၢၼ်ႈဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ် ပီ 2025 ၼၼ်ႉ ၵႃးတၢင်ႇၵုၼ်ႇလမ်းၼိုင်ႈ ဢၼ်လုၵ်ႉတီႈဝဵင်းပၢင်လွင်း မိူင်းတႆးပွတ်းၸၢၼ်း မႃးတၢင်းၸႄႈဝဵင်းတၢပ်ႈၵုင်းၼၼ်ႉ တီႈၵဵတ်ႉလၢၼ်ႇၵူတ်ႇထတ်းၵိၼ်းတႃႇၼၼ်ႉ ႁႄႉၵူတ်ႇထတ်းသေ ယိုတ်းသိမ်းလႆႈ ၵွင်ႈ 16 လဝ်းလႄႈ မၢၵ်ႇၵွင်ႈတင်းၼမ် မူၵ်းသိူင်ႇသိမ်းမႃး ၼႂ်းထူင်ၵေႃႇယၢင်တင်းၼမ်ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ မီးပႃးတင်း မိၵ်ႈမၢႆပၢႆႉတပ်ႉသိုၵ်း BTN၊ မိၵ်ႈမၢႆပၢႆႉ MKCDF၊ မိၵ်ႈမၢႆတပ်ႉသိုၵ်းလုၵ်ႉၽိုၼ်ႉဝဵင်းလူင်၊ မိၵ်ႈမၢႆတပ်ႉၵႅတ်ႇၶႄၵူၼ်းမိူင်း၊ မိၵ်ႈမၢႆထၼု PDF၊ မိၵ်ႈမၢႆ 96 သူဝ်းၸႃးလႄႈ ပပ်ႉပၵ်းပိူင်ငဝ်ႈပိုင်းမိူင်း မုၵ်ႉၸုမ်းမိူင်းၵယၢၼ်း သွင်ပပ်ႉသေဢမ်ႇၵႃး တီႉၺွပ်းလႆႈပႃးၵူၼ်းႁေႃႈၵႃးသွင်ၵေႃႉၼႆယဝ်ႉ။ ၸွမ်သိုၵ်းမိၼ်းဢွင်ႇလၢႆႇ တေဢၢၼ်းၸတ်းပၢင်လိူၵ်ႈတင်ႈ ၼႂ်းႁၢင်ပီၼႆႉ။ သင်ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေၸတ်းပၢင်လိူၵ်ႈတင်ႈတႄႉၸိုင် ၽူႈတၼ်းၸိူဝ်းတေလူင်းလိူၵ်ႈတင်ႈၼၼ်ႉ တေဢမ်ႇမီးလွင်ႈလွတ်ႈၽေးၼႆ ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၼ်းထီႉ 16 3 လိူၼ် ပီ 2025 ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုၼ်ၽၢဝ်ႇၵႂႃႇ ၼႂ်းပၢင်ယုၵ်ႉယွင်ႈပၼ်ၸုမ်သူးၼၼ်ႉဝႃႈ ပေႃးထိုင်မႃးႁၢင်ပီ 2025 ၸိုင် တေဢၢၼ်းၸတ်းပၢင်လိူၵ်ႈတင်ႈႁႂ်ႈလႆႈၼႆလႄႈ ႁႂ်ႈပႃႇတီႇၵၢၼ်မိူင်းၸိူဝ်းတေလူင်းလိူၵ်ႈတင်ႈၼၼ်ႉ ႁႂ်ႈႁၢင်ႈႁႅၼ်းဝႆႉတူဝ်တၼ်းဝႃႈၼႆ။ ၼင်ႇႁိုဝ်တေပဵၼ်မႃးပၢင်လိူၵ်ႈတင်ႈၼၼ်ႉၵေႃႈ လူင်ပွင်ၸိုင်ႈတင်းၵူၼ်းမိူင်း တေလႆႈႁူမ်ႈႁွမ်းၵၼ်သေ ႁဵတ်းသၢင်ႈၼႃႈၵၢၼ်တႃငၢၼ်းၵႂႃႇၼႆယဝ်ႉ။ သင်ဝႃႈပၢင်လိူၵ်ႈတင်ႈ ပဵၼ်ၸတ်းႁဵတ်းၵႂႃႇၸွမ်းၼင်ႇ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုၼ်ၽၢဝ်ႇဝႆႉတႄႉၸိုင် ယွၼ်ႉၼႂ်းမိူင်းတိုၵ်ႉမီးပၢင်တိုၵ်းသိုၵ်းသိူဝ်ယူႇလႄႈ ၽူႈတႅၼ်းၸိူဝ်းတေၶဝ်ႈလိူၵ်ႈတင်ႈၼႆႉ ၸၢင်ႈမီးၽေးတေႃႇတူဝ်ၶဝ်ၼႆ ၽူႈထတ်းသၢင်ၵၢၼ်မိူင်းလႄႈၵၢၼ်သိုၵ်းၵေႃႉၼိုင်ႈ ထတ်းသၢင်ၼႄဝႆႉၼင်ႇၼႆ။ တွၼ်ႈတႃႇတေၸတ်းပၢင်လိူၵ်ႈတင်ႈၼႆႉ ၸွမ်းၼႂ်းပိုၼ်ႉတီႈၸိူဝ်းၼၼ်ႉ တေလႆႈမီးလွင်ႈႁူမ်ႇလူမ်ႈလူးၵွၼ်ႇ။ ယွၼ်ႉၼၼ် ၽၢႆႇသိုၵ်းမၢၼ်ႈၼႆႉ ၸၢင်ႈဢဝ်ႁႅင်းသိုၵ်းသေ ၵႂၢတ်ႇလၢင်ႉၸွမ်းပိုၼ်ႉတီႈ။ လိူဝ်သေၼၼ်ႉ ၽၢႆႇၸုမ်းယိပ်းၵွင်ႈၵၢင်ႇၵေႃႈ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇၸၢင်ႈၸတ်းပၢင်လိူၵ်ႈတင်ႈလႆႈၼၼ်ႉ လႆႈလၢႆးလႂ်ၵေႃႈ တေဢဝ်လၢႆးၼၼ်ႉ ၸွမ်းၵဝ်းယူႇလႄႈ ပေႃးပဵၼ်ၼၼ်မႃး ၸၢင်ႈမႃးတုမ်ႉတိူဝ်ႉၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵမ်းသိုဝ်ႈသေ ၵိူတ်ႇပဵၼ်ပၢင်တိုၵ်းထႅင်ႈၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ ၽၢႆႇၼိုင်ႈၵေႃႈ တူဝ်တႅၼ်းၸိူဝ်းတေၶဝ်ႈၶေႉၶဵင်ႇ တွၼ်ႈတႃႇဢွင်ႇပေႉၼႂ်းပၢင်လိူၵ်ႈတင်ႈၼၼ်ႉၵေႃႈ ၼင်ႇႁိုဝ်မၼ်းတေပေႉၼႂ်းၶဵတ်ႇသဵင်မၼ်းၼၼ်ႉ တေလႆႈႁူမ်ႈမိုဝ်းၵၼ်တင်းသိုၵ်းမၢၼ်ႈသေ ႁဵတ်းသၢင်ႈၵႂႃႇ။ ဢိင်ၼိူဝ်လွင်ႈၼႆႉ ၸၢင်ႈတေမီးပၼ်ႁႃၵၼ်တင်းၸုမ်းသိုၵ်းၸၢဝ်းၶိူဝ်းမႃးဝႃႈၼႆ။ ပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆႉ ၽၢႆႇသိုၵ်းမၢၼ်ႈတေဢၢၼ်းၶႂ်ႈၸတ်းႁဵတ်းၵႂႃႇ ၼႂ်းႁၢင်ပီ 2025 လိူၼ်တီႇသႅမ်ႇပႃႇလႄႈ လိူၼ်ၸၼ်ႇဝႃႇရီႇ ပီ 2026 ၼႆႉ။ ၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇပဵၼ်တၢင်းၵၢၼ်မႃး ဝၢႆးလင် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပွၵ်ႈၶိုၼ်းမိူင်းရတ်ႉသျႃးမႃး ၼႆယဝ်ႉ။ လႆႈႁူႉဝႃႈ တႃႇၶဝ်ႈလိူၵ်ႈတင်ႈၼႆႉ မီးပႃႇတီႇၵၢၼ်မိူင်း ပၼ်သဵၼ်ႈၸိုဝ်ႈဝႆႉယူႇ 53 ပႃႇတီႇသေ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈ တေၸတ်းႁဵတ်းၵႂႃႇ ဝၢႆးလင်ယိုတ်းဢႃႇၼႃႇ ၸိုင်ႈမိူင်းမႃးၼႆႉ တေပဵၼ်ပၢင်လိူၵ်ႈတင်ႈ ဢၼ်ဢမ်ႇမီးလွင်ႈၽဵင်ႇပဵင်းၵူၺ်းၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မိူဝ်ႈပၢင်လိူၵ်ႈတင်ႈ ပီ 2020 ၼၼ်ႉၵေႃႈ မိၼ်းဢွင်ႇလၢႆႇ ဢဝ်ၶေႃႈဢၢင်ႈဝႃႈ ပၢင်ၼႄၵၢင်ၸႂ်ၼႆႉ ဢမ်ႇမီးလွင်ႈၽဵင်ႇပဵင်းၼႆသေ ယိုတ်းဢႃႇၼႃႇဢဝ်ၸိုင်ႈမိူင်းပႅတ်ႈ။ ယၢမ်းလဵဝ်သမ်ႉဝႃႈ ပဵၼ်ႁိုဝ်ၵေႃႈ တေဢၢၼ်းႁဵတ်းၶိုၼ်း ပၢင်လိူၵ်ႈတင်ႈ ႁႂ်ႈမၼ်းပဵၼ်လႆႈလႄႈ ၵိုင်ႉၵၢင်ႉမႃး ပိုၼ်ၽၢဝ်ႇၸိူင်ႉၼႆ။ သင်မၼ်းၸတ်းလႆႈမႃးတႄႉၵေႃႈ တေပဵၼ်ပၢင်လိူၵ်ႈတင်ႈ ၸပ်းၽၢၵ်ႇၵူၺ်း။ လွင်ႈၼႆႉ တေပဵၼ်မႃးၸိူင်ႉႁိုဝ်တႄႉတႄႉၼႆ ယၢမ်းလဵဝ်တႄႉ ပႆႇၸၢင်ႈလၢတ်ႈလႆႈဝႃႈၼႆ။ ၼင်ႇႁိုဝ်ပၢင်လိူၵ်ႈတင်ႈ တေပဵၼ်မႃးလႆႈ ၸွမ်းၼင်ႇၵၢင်ၸႂ် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶႂ်ႈပဵၼ်ၼၼ်ႉတႄႉ ၽၢႆႇသိုၵ်းမၢၼ်ႈ ၸၢင်ႈၸႂ်ႉတိုဝ်း လၢႆးတၢင်းၵူႈၽၢႆႇၽၢႆႇသေ ၶီႇၼဵၵ်းတဵၵ်းတဵင် ၵူၼ်းၼႂ်းပိုၼ်ႉတီႈ ဢၼ်ၶဝ်ပေႉၵိၼ်လႆႈၼၼ်ႉလႄႈ ၸၢင်ႈမီးလွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းမႃး ၼႆယဝ်ႉ။ သိုၵ်းၵူဝ်းၵၢင်ႉ တဵၵ်းႁႂ်ႈၵူၼ်းမိူင်းလႃႈသဵဝ်ႈ ၸတ်းပွႆးသွၼ်းၼမ်ႉၶိုၵ်ႉယႂ်ႇ ၽွင်းငဝ်းလၢႆးပႆႇၼိမ်။ လိူၼ်ဢေႇပရႄႇ ဝၼ်းထီႉ 14 ၼႆႉ ပဵၼ်ဝၼ်းသၢင်းၵျၢၼ်ႇတူၵ်း။ ပီၼႆႉ ငဝ်းလၢႆးၵၢၼ်သိုၵ်းပႆႇၼိမ် ၶႂ်ႈဝႃႈ ပိုတ်းယိုဝ်းၵၼ်ယူႇ ပတ်းပိုၼ်ႉၸိုင်ႈမိူင်း။ ၵူၺ်းၵႃႈ ဢွင်ႈတီႈဢၼ်သိုၵ်းမၢၼ်ႈၵုမ်းၵမ်ဝႆႉၵေႃႈလီ တီႈဢၼ်သိုၵ်းၸၢဝ်းၶိူဝ်းၵုမ်းၵမ်ဝႆႉၵေႃႈယဝ်ႉ ၽႂ်ၵေႃႈၶႂ်ႈၼႄၽၢင်ႁၢင်ႈဝႃႈ ၸဝ်ႈၵဝ်ႇၵုမ်းလႆႈလီ ဝၢၼ်ႈမိူင်းၵတ်းယဵၼ် ဢမ်ႇမီးၶဵၼ် ၵူၼ်းမိူင်းယူႇမူၼ်ႈသိူဝ်းသႃႇ ၼႆ ႁင်းၽႂ်ႁင်းမၼ်း။ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉ ပဵၼ်ဝဵင်းဢၼ်လႅဝ်ၽႅဝ် ယွၼ်ႉပၢင်တိုၵ်းၼၼ်ႉၵေႃႈ တေႃႇထိုင်ယၢမ်းလဵဝ် ၵူၼ်းမိူင်းပႆႇၸၢင်ႈပွၵ်ႈယူႇၶိုၼ်းႁိူၼ်းယေးၸဝ်ႈၵဝ်ႇ တင်းမူတ်းသေတႃႉ သိုၵ်းၵူဝ်းၵၢင်ႉတႄႉ ၶႂ်ႈၼႄဝႃႈ ဝၢၼ်ႈမိူင်းၵတ်းယဵၼ် ၵူၼ်းမိူင်းၽွမ်ႉယူႇၸွမ်းၶဝ်ယဝ်ႉၼႆသေ ပၼ်ႁႅင်းဢီးႁႂ်ႈၵူၼ်းမိူင်း ၸတ်းပွႆးသွၼ်းၼမ်ႉၶိုၵ်ႉယႂ်ႇဝႃႈၼႆ။ ပူၼ်ႉမႃး မိူဝ်ႈလိူၼ်ၸၼ်ႇဝႃႇရီႇ ပီ 2025 ၼႆႉ သိုၵ်းၵူဝ်းၵၢင်ႉတင်းသိုၵ်းမၢၼ်ႈ ႁူပ်ႉဢုပ်ႇဢူဝ်းၵၼ် လွင်ႈငမ်းယဵၼ် တီႈဝဵင်းၶုၼ်ႇမိင်း မိူင်းၶႄႇ။ ဝၢႆးလင်ၼၼ်ႉ ဢမ်ႇႁိုင် မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၽၢႆႇလူင်ပွင်ၸိုင်ႈၶႄႇ မိပ်ႇဢီးႁႂ်ႈသိုၵ်းၵူဝ်းၵၢင်ႉ ထွႆဢွၵ်ႇပၼ်ၶိုၼ်း ဝဵင်းလူင်လႃႈသဵဝ်ႈ ၵမ်းၸုပ်ႈၸုပ်ႈ တေႃႇပေႃးထိုင်လိူၼ်ၸုၼ်ႇသဵင်ႈဝႃႈၼႆ။ လႆႈႁူႉဝႃႈ ၵွၼ်ႇပႆႇထိုင်ပၢင်ဢုပ်ႇဢူဝ်းလွင်ႈငမ်းယဵၼ် သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ ၼႂ်းလိူၼ်မၢတ်ႉၶျ်ၼႆႉ ၽၢႆႇလူင်ပွင်ၸိုင်ႈမိူင်းၶႄႇ ႁွင်ႉဢဝ်ၽူႈၵွၼ်းသိုၵ်းၵူဝ်းၵၢင်ႉ သီႇၸႄႈတွၼ်ႈ ၵႂႃႇႁူပ်ႉထူပ်းၶိုၵ်ႉၶၵ်ႉ တီႈဝဵင်းၶုၼ်ႇမိင်း ၼႂ်းမိူင်းၶႄႇၼႆဝႃႈၼႆထႅင်ႈ။ မိူဝ်ႈဝၼ်းထီႉ 13 လိူၼ် ပီ 2025 ၼၼ်ႉသမ်ႉ သိုၵ်းၵူဝ်းၵၢင်ႉ MNDAA ပႃးၶိူင်ႈၵွင်ႈၵၢင်ႇၸေးမိုဝ်းသေ ၶီႇၵႃးမွၵ်ႈၸဵတ်းလမ်း လုၵ်ႉတၢင်းဝဵင်းလႃႈသဵဝ်ႈ မုင်ႈၼႃႈၸူးတၢင်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇလႄႈ ၵူၼ်းမိူင်းဢွၼ်ၵၼ်ထၢင်ႇထိူမ်လၢႆလွင်ႈ။ မၢင်ၸိူဝ်းၵေႃႈဝႃႈ သိုၵ်းၵူဝ်းၵၢင်ႉထွႆဢွၵ်ႇလႃႈသဵဝ်ႈ၊ မၢင်ၸိူဝ်းၵေႃႈဝႃႈ သိုၵ်းၵူဝ်းၵၢင်ႉၶၢႆႉလၢႆႈတီႈယူႇၵၼ်။ ၵူၼ်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ မၼ်းပႆႇထွႆၶႃႈ၊ ဢၼ်ၶဝ်ၶိုၼ်ႈၵႂႃႇၼၼ်ႉ ၶဝ်လၢႆႈၵူၼ်းၶဝ်ၵူၺ်း၊ ၵူၼ်းမိူင်းသမ်ႉဢမ်ႇႁူႉတီႈပွင်ႇမၼ်းသေ ပေႃးဝႃႈႁၼ်ပိူၼ်ႈၵႂႃႇၵေႃႈ ၶဝ်ဝႃႈထွႆၼႆ မၼ်းပႆႇထွႆၶႃႈ၊ မၼ်းပႆႇပိူင်ႈသေတီႈ လူဝ်ႇပႂ်ႉတူၺ်းမွၵ်ႈလိူၼ်ထူၼ်ႈ 6 ၼႆႉၵွၼ်ႇ ၸင်ႇတေၸၢင်ႈႁူႉလႆႈလွင်ႈလႅၵ်ႈလၢႆႈၶဝ် မိူၼ်ၼင်ႇၸိူဝ်းႁူဝ်ယႃႉလႄႈသင် ဢၼ်လုၵ်ႉတၢင်းၼမ်ႉလၼ်ႈမႃး ဢမ်ႇၼၼ် တၢင်းၼွင်ဢၢင်ႇပုၼ်ႉၼၼ်ႉ ၶဝ်တိုၵ်ႉၶုတ်းလုၵ်းၶုတ်းတီႈသိူင်ႇတူဝ် တီႈႁႄႉၶဝ်ယူႇဝႃႈၼႆ။ ယႃႇဝႃႈသိုၵ်းၵူဝ်းၵၢင်ႉတေထွႆဢွၵ်ႇလႃႈသဵဝ်ႈ ထိုင်မႃးဝၼ်းထီႉ 16 17 3 လိူၼ် ပီ 2025 ၼႆႉ သိုၵ်းၵူဝ်းၵၢင်ႉ MNDAA တိုၵ်ႉႁွင်ႉဢဝ်ၵူၼ်းမိူင်းဝဵင်းလႃႈသဵဝ်ႈ ႁူပ်ႉထူပ်းသေ ပၼ်ႁႅင်းဢီးႁႂ်ႈၸတ်းပွႆးသွၼ်းၼမ်ႉၶိုၵ်ႉယႂ်ႇၼႆထႅင်ႈလူးၵွၼ်ႇ။ ၼႂ်းပၢင်ဢုပ်ႇဢူဝ်းၼၼ်ႉ ၽူႈမီးၸၼ်ႉၼႂ်းသိုၵ်း MNDAA လၢႆၵေႃႉလႄႈ ၸုမ်းတူင်ႇၵူၼ်းသင်ႇၶႃႇၸဝ်ႈ ၼႂ်းၸႄႈဝဵင်းလႃႈသဵဝ်ႈလႄႈ တူဝ်တႅၼ်းၸၢဝ်းၶိူဝ်း ဢၼ်မီးၼႂ်းၸႄႈဝဵင်းလႃႈသဵဝ်ႈၸိူဝ်းၼႆႉ သိုၵ်းၵူဝ်းၵၢင်ႉႁွင်ႉဢုပ်ႇဢူဝ်းႁူပ်ႉထူပ်းၵၼ်ၸွမ်း။ လီသျိၼ်းႁၢႆ ၵေႃႉဢၼ် MNDAA မၵ်းမၼ်ႈဝႆႉ ပဵၼ်ၽူႈၶဝ်ႈၸုမ်းၶေႃႇမတီႇၽၢႆႇၽွင်းငမ်းသိုၵ်းဝဵင်းလႃႈသဵဝ်ႈ လၢတ်ႈၵႂႃႇတီႈၼႂ်းပၢင်ႁူပ်ႉထူပ်းၼၼ်ႉဝႃႈ ပွႆးသွၼ်းၼမ်ႉၼႆႉ ပဵၼ်ၽိင်ႈဢၼ်လမ်ႇလွင်ႈတႃႇဝၢၼ်ႈမိူင်းႁဝ်းပိူင်ၼိုင်ႈ။ ယွၼ်ႉၼၼ်လႄႈ ယူႇတီႈ MNDAA သေ ဝႆႉၼမ်ႉၼၵ်းၼိူဝ်ၽိင်ႈၵူႈၸၢဝ်းၶိူဝ်းယူႇ ႁႂ်ႈဢွၼ်ၵၼ်ႁူမ်ႈၸတ်းၶိုၵ်ႉတွၼ်းဝႃႈၼႆဝႆႉ။ သိုၵ်းၵူဝ်းၵၢင်ႉတႄႉ ၼႄၶေႃႈဢၢင်ႈဝႃႈ ၼႂ်းၶၢဝ်းသၢင်းၵျၢၼ်ႇၼႆႉ ၼင်ႇႁိုဝ်တေၵိုၼ်းၶွၼ်ႈလႄႈလွတ်ႈၽေးၼၼ်ႉ ၸင်ႇႁွင်ႉဢဝ်ၵူၼ်းမိူင်းႁူပ်ႉထူပ်းၼႆယူႇ။ ၸဵမ်မိူဝ်ႈပၢင်တိုၵ်းယဵၼ်သေ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸိူဝ်းပွၵ်ႈယူႇသဝ်းၶိုၼ်းၵေႃႈမီး တင်းၼမ်တင်းလၢႆ။ ၵူၺ်းၵႃႈၼႂ်းၼၼ်ႉ ၸိူဝ်းပဵၼ်ၸၢဝ်းၶႄႇ ၵူၼ်းမၢၵ်ႈၵူၼ်းမီးၸိူဝ်းၼႆႉတႄႉ ဢမ်ႇႁၼ်ပွၵ်ႈမႃးယူႇၶိုၼ်း။ ၼႂ်းဝဵင်းလႃႈသဵဝ်ႈၼႆႉ မီးၵူၼ်းမိူင်းဢၼ်ယူႇၸွမ်းၵၼ် မီးဢမ်ႇယွမ်း 10 ၸၢဝ်းၶိူဝ်း။ ၵူၺ်းၵႃႈ ဢၼ်ယၢမ်ႈတူင်ႉၼိုင် လိၵ်ႈလၢႆးလႄႈၽိင်ႈငႄႈၼႆႉ ၵမ်ႈၼမ်ပဵၼ်တႆးၵူၺ်းလႄႈ လူဝ်ႇၸတ်းပွႆးသင်ၵေႃႈ ဢုပ်ႇဢူဝ်းၵေႃႇလိၵ်ႈလၢႆးလႃႈသဵဝ်ႈ။ တႃႇၸတ်းပွႆးသွၼ်းၼမ်ႉဢၼ်တေထိုင်မႃးၼႆႉၵေႃႈ သိုၵ်းၵူဝ်းၵၢင်ႉလႆႈႁူပ်ႉဢုပ်ႇၵၼ်တင်းၵေႃႇလိၵ်ႈလၢႆးလႄႈၽိင်ႈငႄႈတႆးၵူၺ်းၼင်ႇၵဝ်ႇ။ ၸဵမ်မိူဝ်ႈၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း တႄႇၽႅၼ်ၵၢၼ်ယၢၼ်သိုၵ်း 1027 သေ လေႃႇတိုၵ်းသိုၵ်းမၢၼ်ႈလႃႈသဵဝ်ႈၼႆႉ ၵေႃႇလိၵ်ႈလၢႆးတႆးၵေႃႈ ဢမ်ႇၸၢင်ႈပၼ်ႇၵၢၼ်သင်မႃး။ ဝၢႆးသေသိုၵ်းၵူဝ်းၵၢင်ႉပိုၼ်ၽၢဝ်ႇၵုမ်းၵမ်ယဝ်ႉသေ ထိုင်မႃးဝၼ်းထီႉ 1 3 လိူၼ် ပီ 2025 ၼႆႉ ၸင်ႇပိုတ်ႇႁူင်းၵေႃႇလိၵ်ႈလၢႆးၶိုၼ်း။ ၵေႃလိၵ်ႈလၢႆးၼႆႉ ယွၼ်ႉဢမ်ႇၸႂ်ႈပႃႇတီႇ ဢမ်ႇၸႂ်ႈတပ်ႉသိုၵ်းသင်သေ ပဵၼ်ႁိုဝ်မႃးၵေႃႈ တၵ်းတေလႆႈတူင်ႉၼိုင်တႃႇဝၢၼ်ႈမိူင်းၼႆယူႇ။ ၵူၼ်းဝဵင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၽႂ်မႃးဢုပ်ႉဢုပ်ႉ ၶႄႇၵေႃႈယဝ်ႉ ဢမေႇရိၵၢၼ်ႇမႃးဢုပ်ႉၵေႃႈယဝ်ႉ တိုၼ်းလူဝ်ႇလႆႈပိုတ်ႇပၼ်ၵၢၼ်ယဝ်ႉ။ ႁဝ်းလူဝ်ႇလႆႈႁဵတ်းတီႈႁဝ်းတွမ်ၵၼ် ၸင်ႇၼၼ်လႄႈ ၸင်ႇဢွၼ်ၵၼ်ပိုတ်ႇၶိုၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဝ်ႈၵၢင်ႉၶဝ်ၼႆႉ ပေႃးၶဝ်လူဝ်ႇႁဵတ်းပွႆးသင်ၵေႃႈ ၶဝ်မႃးဢုပ်ႇတီႈၵေႃလိၵ်ႈလၢႆးတႆးယူႇၵူၺ်း။ ဢၼ်တႃႇတေႁဵတ်းပွႆးသွၼ်းၼမ်ႉၸိူဝ်းၼႆႉ ဢၼ်မၵ်းမၼ်ႈပၼ်တီႈမၼ်းၸိူဝ်းၼၼ်ႉၵေႃႈ ယူႇတီႈၵေႃလိၵ်ႈလၢႆးသေ မၵ်းမၼ်ႈၵႂႃႇၵူၺ်း။ ၶဵင်ႇမူၼ်ႈသိူဝ်းဢၼ်ယႂ်ႇယႂ်ႇမၼ်း ပီၼႆႉ တေႁဵတ်းတီႈႁူင်းႁေႃဝဵင်းလူင်လႃႈသဵဝ်ႈၼၼ်ႉ ဢၼ်ဝႃႈၼၼ်ႉၵေႃႈ ပဵၼ်ၵေႃလိၵ်ႈလၢႆးမၵ်းမၼ်ႈပၼ်ၶဝ်ၵူၺ်းဝႃႈၼႆ။ လိူဝ်သေဢုပ်ႇဢူဝ်းတႃႇပွႆးသွၼ်းၼမ်ႉယဝ်ႉ ဢုပ်ႇဢူဝ်းပႃးတင်းတႃႇတေၸတ်းပၢင်တိူင်ႇၵၢဝ်ႇ ယွၼ်းသူးပၼ်ၵူၼ်းမိူင်းဝဵင်းလႃႈသဵဝ်ႈ ၸိူဝ်းၺႃးၶိူင်ႈမိၼ် မႃးပွႆႇမၢၵ်ႇသႂ်ႇသေ လူႉသဵင်ႈသၢႆၸႂ်ၵႂႃႇၸိူဝ်းၼၼ်ႉထႅင်ႈၼႆယဝ်ႉ။ ဢိင်ၼိူဝ်လွင်ႈသိုၵ်းၵူဝ်းၵၢင်ႉတေဢွၼ်ၸတ်းပွႆးသွၼ်းၼမ်ႉၼႆသေ မၢင်ၸိူဝ်းၵေႃႈမႆႈၸႂ်ၵူဝ်သိုၵ်းၵူဝ်းၵၢင်ႉ ပိုတ်ႇပႃးပၢင်တေႃႇလွင်း ၵူဝ်ၽိင်ႈယၢမ်ႈၵူၼ်းမိူင်းလူႉၸွမ်း။ ယွၼ်ႉဝႃႈ ပေႃးတၢင်းသႅၼ်ဝီၸိူဝ်းၼႆႉ ပဵၼ်ၶၢဝ်းပွႆးလိူၼ်သီႇလႄႈ သိုၵ်းၵူဝ်းၵၢင်ႉပၼ်ၶႂၢင်ႉပိုတ်ႇပၢင်တေႃႇလွင်း တင်းၵူၼ်းသိုၵ်းၵူၼ်းမိူင်း ၶူၼ်ၶဝ်ႈလေႃးၵၼ်ဝႆႉလႄႈ ၵူၼ်းမိူင်းၵူဝ်သိုၵ်းမၢၼ်ႈတင်ႈၸႂ်မႃးပွႆႇမၢၵ်ႇယႃႉၵဝ်း ႁႂ်ႈမိူင်းသုၵ်ႉထႅင်ႈၵူၺ်းယဝ်ႉဝႃႈၼႆ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 22 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈယၢမ်ႈဢဝ်ၶိူင်ႈမိၼ်တိုၵ်းမႃးပွႆႇမၢၵ်ႇ လူင် 150,000 ပွင်ႇသႂ်ႇတီႈဝၢၼ်ႈဝႄးပွင်း ဝဵင်းမိူင်းမိတ်ႈ ဢွင်ႈတီႈသိုၵ်းတဢၢင်းၵုမ်းၵမ်ၼၼ်ႉလႄႈ ၵူၼ်းမိူင်းလႆႈတၢႆသၢမ်ၵေႃႉ မၢတ်ႇၸဵပ်းၸဵတ်းၵေႃႉ။ ၽွင်းၼၼ်ႉ ၼႂ်းဝဵင်းမိူင်းမိတ်ႈ မီးပွႆးၽြႃးဝႆႉသေ ယွၼ်ႉသဵင်သေႃႇလၢတ်ႈၼႂ်းၶိူင်ႈသဵင်လင်ႁႅင်းၼႃႇလႄႈ ၵူၼ်းမိူင်းဢမ်ႇလႆႈငိၼ်းသဵင်ၶိူင်ႈမိၼ်မႃးဝႃႈၼႆ။